ၸိ ၽဝႁဝ်းၼႆႉ မၼ်းၽူႈလႂ်ဝႃႈ မၼ်းတေတၢင်းတၢႆတေမႃးထိုင်ႁဝ်းမိူဝ်ႈလႂ်ၼႆႉ ႁဝ်းယႃႇပေလူင်လိုမ်း ယႃႇပေပဵၼ်ၸရႃႇ မၼ်းၸၢင်ႈမႃးထိုင်ႁဝ်းလႆႈယူႇၼႃႇ ၸၢင်ႈမႃးထိုင်ႁဝ်းလႆႈယူႇ။ ၵွပ်ႈၼႆ ၶႂ်ႈႁႂ်ႈ သုတ်းတႄႉဝႃႈ ႁဝ်းမႃး ဝႃႈမႃးလႄႈၼေႃႈ ပၢင်မၢၵ်ႇၽႃႇၵေႃႇတင်ႈသေႃးၼႆႉ ႁဝ်းဢဝ်ပဵၼ်တွၼ်ႈသွၼ် ၼႂ်းၸၢတ်ႈပၢၼ်ႁဝ်းၶိုၼ်း ၼႆႉပဵၼ် ဢၼ်ဝႃႈ ၽဝ သၸ်ႉၸၽဝၼႆႉ ႁဝ်းတေလႆႈထူပ်းၺႃးယဝ်ႉ။ သမ်ႉထႅင်ႈ တီႈမိူင်းၵလႃး မိူင်းၵလႃး မိူင်းၵလႃး ဢိၼ်းတီးယႃး ဢိၼ်းတီးယႃး မီး သထေးၼီႈ သထေးၼၢင်းယိင်း သထေးၼၢင်းယိင်း ၸိုဝ်ႈမၼ်းဝႃႈ ၶရိတ်ႉသတရူၼ်း ၶရိတ်ႉသတရူၼ်း လီၵိတ်ႉ ၸိုဝ်ႈဢိၼ်းတီးယႃး ၸိုဝ်ႈၵလႃး မၼ်းပဵၼ်ၸဝ်ႈၶွင်ဢွၵ်ႇပႅပ်ႇ တီႇၸၢႆႇၼိူဝ်ႇ ဢွၵ်ႇပႅပ်ႇသိူဝ်ႈၽႃႈ တေလႆႈသူင်ႇၶၢႆတၢင်ႇပရထဵတ်ႈ ၶၢႆမိူင်းၼွၵ်ႈ ယဝ်ႉၵေႃႈပဵၼ်ၼၵ်ႉၶဵၼ် ၵူၼ်းတႅမ်ႈလိၵ်ႈ ပဵၼ်လိုဝ်းလင် ယဝ်ႉၵေႃႈမၼ်းမီး ဢေႃႈၶႃႈ မႂ်ႇသုင်ၶႃႈ ၼႆႉၵေႃႈ ႁဝ်းၶႃႈမႃးမွပ်ႈတူင်ႇမွၵ်ႇမွင်ၸႂ်ၼႆႉၶႃႈၼေႃႈ။ ၸုမ်းႁူမ်ႈဢူၺ်းၵေႃႉတႆး တႃႇသုၼ်ႇလႆႈသုၼ်ႇပဵၼ်ၵူၼ်းၼႆႉၶႃႈၼေႃႈ။ ชมรมเพื่อนไทยเพื่อสิทธิมนุษยชนၼႆႉၶႃႈၼေႃႈ။ ႁဝ်းၶႃႈမႃး ဢၢတ်ႇမွပ်ႈတူင်ႇမွၵ်ႇမွင်ၸႂ် တီႈပေႃႈလုင်းသေႃးပေႇတႃႉႁဝ်းၶႃႈၼႆႉၶႃႈၼေႃႈ။ ဢႃႇယု 65 ပီၼႆႉၶႃႈၼေႃႈ။ ပဵၼ်ၼွင်ႉၸဝ်ႈႁူဝ်ပဝ်ႈလူင်ႁဝ်းၶႃႈ ၸွမ်သိုၵ်းလူင်ယွတ်ႈသိုၵ်းၼႆႉၶႃႈၼေႃႈ။ လႆႈသဵင်ႈၵၢမ်ႇသုတ်းမုၼ်ၼႆႉၶႃႈၼေႃႈ။ မိူဝ်ႈလဵဝ်ၵေႃႈ မႃးၶၢပ်ႈတူဝ်ဝႆႉတီႈဝတ်ႉတႆးမႄႈတႅင် ဝတ်ႉတိယသထၢၼ် ဝတ်ႉတိယသထၢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တေပူၼ်ႉၶၢပ်ႈတူဝ်မိူဝ်ႈၽုၵ်ႈၶႃႈ။ ဢေႃႈၶႃႈ တေပူၼ်ႉၶၢပ်ႈတူဝ်မိူဝ်ႈၽုၵ်ႈၼႆႉၶႃႈၼေႃႈ။ ဝၼ်းထီႉ 20 ဝၼ်း 1 လိူၼ် 2026 ၼႆႉၶႃႈၼေႃႈ။ တေပူၼ်ႉၶၢပ်ႈတူဝ်ဝၼ်းမိူဝ်ႈၽုၵ်ႈၶႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ လႆႈၵႂႃႇယူႇၼႂ်းႁွင်ႈ